ၼႂ်းမိူင်းတႆးၼၼ်ႉ မီးဝဵင်းဝဵင်းၼိုင်ႈ ၸိုဝ်ႈဝႃႈ ဝဵင်းၵဵင်းတွင်း။ ဝဵင်းၵဵင်းတွင်းၼႆႉ ၵွပ်ႈပိူဝ်ႈၵူၼ်းၵိုၼ်းငိုၼ်းၶွၼ်ႇ သိုဝ်ႉငၢႆႈၶၢႆၶွင်ႈ ၽၢႆႇၽုၵ်ႇသွမ်ႈၵေႃႈ လီတႄႉတႄႉဝႃႈဝႃႈ။ ၵွပ်ႈပိူဝ်ႈမိူင်းၵဵင်းတွင်းၼႆႉ ပဵၼ်မိူင်းၵတ်းမိူင်းယဵၼ် မိူင်းတီႈဢၼ်ပဵၼ်လီသိူဝ်းသႃႇၼႆလႄႈ ၸင်ႇမီးပေႃႈၵႃႉမႄႈၶၢႆ မႃးၶၢႆၶူဝ်းၼႂ်းဝဵင်းၼႆႉ ဢမ်ႇထၢတ်ႇဢမ်ႇဝၢႆးၼႆယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၢၼ်ႈၼၼ်ႉ မီးသထေးလူင်ၵေႃႉၼိုင်ႈ ၸိုဝ်ႈ လုင်းဢူးၸဵင်ႇၼႃႉ လႄႈ ၼၢႆးသထေးလူင် ၵၼ်ႇထႃႉၵၼ်ႇယုင်ႇ တင်းသွင် ယူႇႁူမ်ႈၸွမ်းၵၼ်မႃးႁိုင်ၵေႃႈ ပႆႇမီးလုၵ်ႈ။ ၽိူဝ်ႇထိုင်မႃးဝၼ်းၼိုင်ႈ ၼၢႆးသထေးလူင် ၸပ်းတွင်ႉၵႂႃႇသေ ၸင်ႇလႆႈၵိူတ်ႇလုၵ်ႈဢွၵ်ႇမႃး ၸိုဝ်ႈႁွင်ႉဝႃႈ ၶုၼ်သၢမ်လေႃးၼႆယဝ်ႉ။ ၶုၼ်သၢမ်လေႃးၼႆႉ မိူဝ်ႈယႂ်ႇမႃးၵႃႈသုင်မႃးၼၼ်ႉ ၵွပ်ႈပိူဝ်ႈပဵၼ်မၢဝ်ႇၵတ်ႉၶႅၼ်ႇသေဢမ်ႇၵႃး သမ်ႉပဵၼ်မၢဝ်ႇႁၢင်ႈလီႁၢင်ႈၸႃးလႄႈ ၵႂႃႇတီႈလႂ်ၵေႃႈ မီးသၢဝ်ဢွၼ်ႇသၢဝ်လူင် လွမ်ႁၵ်ႉမၼ်းၸၢႆးယူႇယဝ်ႉ။ မၼ်းၸၢႆးၼႆႉ ၵႂႃႇတီႈလႂ်ၼႆၵေႃႈ ပိူၼ်ႈၵေႃႈၸူမ်းတူင်ႉတၵ်ႉမၼ်းယူႇတႃႇသေႇ။ ၼႂ်းသၢဝ်ဢွၼ်ႇသၢဝ်ၸီ တီႈဢၼ်လွမ်ႁၵ်ႉၶုၼ်သၢမ်လေႃးလိူဝ်ပိူၼ်ႈတႄႉ ပဵၼ်ၼၢင်းဢူးပႅမ်ႇၼႆယဝ်ႉ။ ၼၢင်းဢူးပႅမ်ႇၼႆႉ တွၼ်ႈတႃႇတေ လႆႈပဵၼ်လုၵ်ႈပႂ်ႉၼၢႆးသထေးလူင်ၼၼ်ႉ မၼ်းၵေႃႈၸင်ႇၵႆႉသူႇၵႆႉၸႂ် ၵႆႉၶဝ်ႈႁႃၼၢႆးသထေးလူင်ယူႇယဝ်ႉ။ ၼၢႆးသထေးၵေႃႈ မႅၼ်ႈၸႂ်မႅၼ်ႈၶေႃးမၼ်းတႄႉတႄႉ ၶႂ်ႈဢဝ်ႁဵတ်းလုၵ်ႈပႂ်ႉတႄႉတႄႉယဝ်ႉ။ ပုၼ်ႈတႃႇၶုၼ်သၢမ်လေႃးတႄႉ ၵွပ်ႈပိူဝ်ႈဢမ်ႇမီးၸႂ်ၶႂ်ႈႁၵ်ႉလႄႈ ဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ် လွင်ႈတီႈၼၢင်းႁၵ်ႉမၼ်းၸၢႆးယဝ်ႉ။ ၽိူဝ်ႇထိုင်ဝၼ်းၼိုင်ႈမႃး မႄႈမၼ်းၶႂ်ႈႁႂ်ႈမၼ်းၸၢႆးဢဝ်မေးၼႆလႄႈ မၼ်းၸၢႆးၸင်ႇလၢတ်ႈဝႃႈ ၶႃႈႁဝ်းတိုၵ်ႉလဵၵ်ႉယူႇ ၶႂ်ႈဢွၵ်ႇၶၢဝ်းတၢင်း ႁႃငိုၼ်းႁႃၶမ်း ႁႃပိင်ႇၺႃႇတၢင်းႁူႉတၢင်းမေႃထႅင်ႈၼႆလႄႈ ပေႃႈမႄႈမၼ်းၵေႃႈဢမ်ႇႁၢမ်ႈသီးသေ လူင်းတိုၼ်းလၢင်းပၼ် ႁႂ်ႈမၼ်းၸၢႆးဢဝ်ၵႂႃႇသိုဝ်ႉၵုၼ်ႇ ႁၢင်ႈႁႅၼ်းၵုၼ်ႇ တွၼ်ႈတႃႇဢွၵ်ႇၵႂႃႇၵႃႉၶၢႆယူႇယဝ်ႉ။ ၽိူဝ်ႇထိုင်ၵၢင်ၼႂ်မႃး မၼ်းၸၢႆးႁၢင်ႈႁႅၼ်းၶူဝ်းယဝ်ႉလႄႈ ၸင်ႇလႆႈဢွၵ်ႇတၢင်းၵႂႃႇဝဵင်းၼိုင်ႈယဝ်ႉဝဵင်းၼိုင်ႈ ပိူဝ်ႈတႃႇၵႂႃႇၶၢႆၶူဝ်းၵုၼ်ႇတီႈဢၼ်မၼ်းၸၢႆးဢဝ်မႃးၼၼ်ႉယူႇယဝ်ႉ။